မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 16 လိူၼ်ထူၼ်ႈ 6 ပီ 2025 ၶႃႈၼႃႈ။ ၶၢဝ်းယၢမ်းၵၢင်ၶမ်ႈ 6 မူင်း ႁူပ်ႉထူပ်းတင်းၶႃႈ ပႃႈၼၢင်းယူႇႁိူၼ်း ဢၢၼ်ႇၶၢဝ်ႇၶႃႈၼႃႈ။ ၶၢဝ်ႇၼမ်တႄႉၼမ်ဝႃႈၶႃႈ။ ၸွင်ႇၶၢဝ်းယၢမ်းၶႃႈၼႆႉ ၶိုတ်းၵႂႃႇမူႇၶႃႈ လႆႈဢၢၼ်ႇၵႂႃႇႁူဝ်ႁုပ်ႈၵူၺ်းၶႃႈၼႃႈ။ ပေႃးမၼ်းလႆႈၼမ်ၵေႃႈ ၼမ်တႄႉၼမ်ဝႃႈၶႃႈၼႃႈ။ The People Voice ၶမ်းတၢင်းငဝ်း တႅမ်ႈမႃးဝႃႈ ဝဵင်းလႃႈသဵဝ်ႈ ၾႆးၾႃႉ ပႆႇလႆႈၵူႈတီႈၵူႈတၢင်းၼႆၶႃႈၼႃႈ။ တႃႇတေလႆႈၾႆးၾႃႉၼႆႉၵေႃႈ ပီႈၼွင်ႉပိုၼ်ႉတီႈၶဝ် လႆႈၶတ်းၸႂ်ၸတ်းၵၢၼ်ႁင်းၵူၺ်းၼႆၶႃႈဝႃႈ။ ၼႂ်းပွၵ်ႉဢၼ်လႆႈၸိူဝ်းၼၼ်ႉၵေႃႈ ၼိုင်ႈဝၼ်းၼႆႉမႃးယူႇ ၼိုင်ႈဝူင်ႈၼႆႉမႃးယူႇ 3 ဝၼ်းၵူၺ်းၼႆဝႃႈ သမ်ႉမႃးတင်းဝၼ်းတင်းဝၼ်းၼႆၶႃႈၼႃႈ။ ဢၼ်မႃးၼႆႉလႆႈၵမ်ဢႄႇၵူၺ်းၼႆၶႃႈ။ ဢၼ်ပႆႇမႃးၼႆႉ တိုၵ်ႉၵိုတ်းတင်းၼမ်ၼႆၶႃႈၼႃႈ။ ဢမ်ႇဝႃႈပဵၼ်ၸိူဝ်းတၢင်းသၢႆၾႆး သဝ်ၾႆး သင်ၸိူဝ်ႉဝႃႈၶႂ်ႈလႆႈၼႆၵေႃႈ လႆႈၵႂႃႇသိုဝ်ႉမႃးႁင်းၵူၺ်း ႁဵတ်းႁင်းၵူၺ်းဝႃႈၼႆၶႃႈၼေႃႈ။ ၼႆၵေႃႈ ၵူၼ်းပိုၼ်ႉတီႈၶဝ်လၢတ်ႈၼႄတီႈသိုဝ်ႇၶၢဝ်ႇဝႃႈၼင်ႇၼႆၶႃႈၼႃႈ။ လိူဝ်သေၼၼ်ႉၵေႃႈ ဝႃႈႁေ မိူင်းလႃႈသဵဝ်ႈၼႆႉ မၼ်းသုၵ်ႉယုင်ႈၵႂႃႇယဝ်ႉၼႆၵေႃႈ မီးၵူၼ်းလၵ်ႉဢဝ်ၵႂႃႇ ထရၢၼ်ႇသ်ၾေႃႇမႃႇ သၢႆၾႆး သင်သင် ပေႃးဢမ်ႇၵိုတ်းဢမ်ႇလိူဝ်သင် လႆႈမႃးသိုဝ်ႉသႂ်ႇဢၼ်မႂ်ႇမူတ်းမူတ်းၼႆၶႃႈၼေႃႈ။ ယဝ်ႉၵေႃႈ ၼႂ်းပိုၼ်ႉတီႈဢၼ်လႆႈၾႆးၾႃႉၸိူဝ်းၼႆႉ တႃႇတေသၢင်ႈႁႅင်းၽူင်းၸိူဝ်းၼႆႉၵေႃႈ လႆႈၵႂႃႇပၼ်ငိုၼ်းႁေသၢင်ႈတီႈပိူၼ်ႈၸိူဝ်းၼႆႉၵေႃႈမီးၼႆၶႃႈၼႃႈ။ ပၢႆးမၢၵ်ႈမီးၵေႃႈမီးၵႂႃႇၵူႈမဵဝ်းၶႃႈၼေႃႈ ၼႂ်းဝဵင်းမိူဝ်ႈလဵဝ်ၼႃႈ။ သိုပ်ႇသေၼႆႉၶႃႈ မႃးထွမ်ႇတူၺ်းထႅင်ႈၶၢဝ်ႇ ရွှေပြည်မြေ News Agency တႅမ်ႈဝႆႉဝႃႈ တီႈၸႄႈဝဵင်းၼွင်ၶဵဝ်ၼႆၶႃႈ ပၢင်တိုၵ်းသိုပ်ႇပဵၼ်ႁၢဝ်ႈႁႅင်း ၼႂ်းၵႄႈၶွင်ႇသီႇသိုၵ်းမၢၼ်ႈ လႄႈ သိုၵ်းတဢၢင်း TNLA ၶဝ်ၼႆၶႃႈၼေႃႈ။ မိူဝ်ႈဝႃးၼႆႉ တီႈဝၢၼ်ႈဢုမ်ႇမႆႉတီး လႄႈ တီႈဝၢၼ်ႈယေႇမၢင်းတၼ်းၼႆၶႃႈၼႃႈ။ ပၢင်တိုၵ်းပဵၼ်ၵႂႃႇတီႈသွင်ဝၢၼ်ႈၼႆႉသေ ၽၢႆႇၶွင်ႇသီႇသိုၵ်းဝၢၼ်ႈၼႆႉ ပွႆႇမႃးမၢၵ်ႇလူင်သၢမ်လုၵ်ႈၼႆၶႃႈၼေႃႈ။ ယဝ်ႉ ဢဝ်တရူင်းႁေမႃးပွႆႇသႂ်ႇ မၢၵ်ႇဢၼ်ပႃးၵွင်ႈ ဢၼ်ပႃးငူၼ်ႉ 37 လုၵ်ႈၼႆၶႃႈၼႃႈ။ မၢၵ်ႇတရူင်း 35 လုၵ်ႈ ငၢႆႈငၢႆႈၶႃႈၼေႃႈ။ မႃးပွႆႇၵႂႃႇၼႆၶႃႈၼႃႈ။ ယဝ်ႉၵေႃႈ တီႈဝၢၼ်ႈထႅင်ႈ လပ်ႉပၢင်ႇၵုင်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈပဵၼ်ပၢင်တိုၵ်းမိူၼ်ၵၼ်ၼႆၶႃႈ။ ဢၼ်ၼၼ်ႉၵေႃႈ ၶွင်ႇသီႇသိုၵ်းမၢၼ်ႈဢဝ်မၢၵ်ႇလူင်ႁူၵ်းလုၵ်ႈပွႆႇမႃး ယိုဝ်းမႃးၸွႆႈၵူၼ်းၽၢႆႇၶဝ်ၼႆၶႃႈၼႃႈ။ ပၢင်တိုၵ်းတႄႉၵေႃႈ သိုပ်ႇပဵၼ်ယူႇၵူႈဝၼ်း တေၽႅဝ်ၵႂႃႇၼႂ်းဝဵင်းၼွင်ၶဵဝ်ယဝ်ႉ။ မိူဝ်ႈလဵဝ် ၼႂ်းဝၢၼ်ႈၵၢၼ်ႇၸီးၸိူဝ်းၼႆႉၵေႃႈ ပဵၼ်သိုၵ်းမၢၼ်ႈလၢႆလၢႆၼႆၶႃႈၼႃႈ။ ဢၼ်ၼႆႉၵေႃႈ ၵူၼ်းဢၼ်ဢဝ်ၶၢဝ်ႇတီႈၼႃႈသိုၵ်းၸိူဝ်းၼႆႉ ပၼ်မႃးဝႃႈၼႆၶႃႈၼႃႈ။ သိုပ်ႇသေၼႆႉၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇ ရွှေပြည်မြေ ၵူၺ်းၼင်ႇၵဝ်ႇၶႃႈ တႅမ်ႈဢွၵ်ႇမႃးဝႃႈ ၼၢင်းယိင်းဢွၼ်ႇသွင်ၵေႃႉ တီႈဝဵင်းမူႇၸေႊ လုၵ်ႉတီႈပၢင်လွင်းတီႈၼိုင်ႈႁေ ပၢႆႈဢွၵ်ႇမႃးၼႆၶႃႈဝႃႈၼႃႈ။ ယွၼ်ႉပိူဝ်ႈဝႃႈ ၼႂ်းတီႈပၢင်လွင်းၼၼ်ႉ ၸႂ်ႉၶဝ်ႁဵတ်းၵၢၼ် ပဵၼ်ၶိုၼ်းပဵၼ်ဝၼ်း ဢမ်ႇလႆႈလိုဝ်ႈဢမ်ႇလႆႈသဝ်း ၽိူဝ်ႇၵႂႃႇယွၼ်းဢွၵ်ႇၵၢၼ် ပေႃႈလဵင်ႉမၼ်းလႄႈ ၽူႈၸတ်းၵၢၼ်လၢၼ်ႉမၼ်းၵေႃႈ ပေႃႉပေႃႉႁႅမ်ႁႅမ် ၶဝ်သွင်ၵေႃႉ လႆႈပၢႆႈဢွၵ်ႇမႃး ၵႂႃႇတိူင်ႇတီႈႁူင်းပလိၵ်ႈဝဵင်းမူႇၸေႊၼႆၶႃႈၼေႃႈ။ ၵႂႃႇတိူင်ႇတီႈပလိၵ်ႈသေတႃႉၵေႃႈ ပလိၵ်ႈၼႆႉ ဢမ်ႇမႃးဢဝ်တၢင်းၽိတ်းပၼ်သင် ဢမ်ႇၸွႆႈထႅမ်ပၼ်သင်ၼႆၶႃႈၼႃႈ။ ဢၼ်ၼႆႉၵေႃႈ ၶဝ်ၵေႃႈမႃးလၢတ်ႈၼႄ သိုဝ်ႇၶၢဝ်ႇ ရွှေပြည်မြေ News Agency ဝႃႈၼင်ႇၼႆၶႃႈၼႃႈ။ ပလိၵ်ႈမိူင်းမူႇၸေႊႁဝ်းၼႆႉၵေႃႈ မၼ်းၸၢင်ႈၸႂ်ယႂ်ႇဢီႈသင်ယဝ်ႉၼႆၶႃႈဝႃႈၼႃႈ။ ၵႂႃႇတိူင်ႇၵေႃႈ ဢမ်ႇၸွႆႈသင်ႁဝ်း ပႃးလိူဝ်ဝႃႈ ဢမ်ႇၸွႆႈထႅမ်သင် သမ်ႉပႆၵႂႃႇပဵၼ်ၸႂ်ၽၢႆႇၵူၼ်းဢၼ်ပၼ်ငိုၼ်းၶဝ်ၸိူဝ်းၼၼ်ႉၵွၼ်ႇၼႆၶႃႈဝႃႈၼႃႈ။ ၼႆႉၵေႃႈ ပဵၼ်ထႅင်ႈႁူဝ်ၼိုင်ႈ။ သိုပ်ႇသေၵေႃႈ ၶၢဝ်ႇ သျၢၼ်းၼိဝ်း ၽူႈတွႆႇႁွၵ်ႈ တႅမ်ႈဝႆႉပဵၼ်ၽၢႆႇမၢၼ်ႈၶႃႈၼႃႈ။ ယွၼ်ႉပိူဝ်ႈၶႃႈႁႃၽၢႆႇတႆးမၼ်းပႆႇႁၼ်မိူဝ်ႈၵႆႈၼႆႉ။ တီႈဝဵင်းသႅၼ်ဝီၼႆၶႃႈၼႃႈ သိုၵ်းၵူဝ်းၵၢင်ႉ ၵဵပ်းဢဵၼ်ႁႅင်းသိုၵ်းမႂ်ႇ ၵဵပ်းသိုၵ်းမႂ်ႇၼႃႈ။ ၼႂ်းသဵၼ်ႈမၢႆဢၼ်ၶဝ်ၵဵပ်းသိုၵ်းမႂ်ႇၼၼ်ႉ ပႃးမႃးသဵၼ်ႈမၢႆၼၢင်းယိင်းၼႆၶႃႈၼေႃႈ။ ၸႂ်ႈဝႃႈၽူႈၸၢႆးၵူၺ်းၼႆၶႃႈၼေႃႈ။ မိူဝ်ႈပူၼ်ႉမႃးဝၼ်းထီႉ 15 လိူၼ်ထူၼ်ႈ 6 ၼႆႉ ၽၢႆႇ MNDAA ၵူဝ်းၵၢင်ႉၶဝ် ႁွင်ႉဢဝ်ၵၢင်ႉၵႄႇၼႂ်းပွၵ်ႉ ၵူၼ်းမိူင်းပိုၼ်ႉတီႈ ၶိုၼ်ႈပၢင်ၵုမ် ဝႃႈတေၶွတ်ႇၽွတ်ႈ လွင်ႈႁူမ်ႇလူမ်ႈ တႃႇၼႂ်းမိူင်း ၼႂ်းဝဵင်းသႅၼ်ဝီ လူဝ်ႇဢဵၼ်ႁႅင်း ၵူၼ်းသိုၵ်းမႂ်ႇ ဝႃႈၼႆသေ ႁႂ်ႈႁႃပၼ် ၵူၼ်းသိုၵ်းၼၼ်ႉၶႃႈၼႃႇ။ တွၼ်ႈတႃႇၽူႈၸၢႆးၶဝ် ဢသၢၵ်ႈ 18 ၶိုၼ်ႈၼိူဝ်ၼႆႉ တေႁွင်ႉဢဝ် ပဵၼ်ပလိၵ်ႈ ၼႆၶႃႈၼႃႇ။ ယႄးတတ်ႉတႃးၼႃႇ ၶဝ်ၸႂ်ႉဝႆႉၶေႃႈၵႂၢမ်းၼႆၶႃႈၼႃႇ။ ပဵၼ်ပလိၵ်ႈ တႃႇတေဢဝ်ႁူမ်ႇလူမ်ႈသေယဝ်ႉ တွၼ်ႈတႃႇၼၢင်းယိင်းၶဝ်သမ်ႉ တေႁွင်ႉဢဝ် ႁႂ်ႈပဵၼ်ၽူႈၼင်ႈလုမ်း ႁဵတ်းၵၢၼ်ၼႂ်းလုမ်းၵႂႃႇ ဝႃႈၼႆၶႃႈၼႃႇ။ တေလႆႈၵႂႃႇၸွမ်းဢၼ်ပဵၼ်ဝၢၼ်ႈပဵၼ်ဝၢၼ်ႈၼႆၶႃႈၼေႃႈ။ ၼၢင်းယိင်းၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈၼင်ႇၼႆ။ ၸုမ်းႁဝ်းၶႃႈတႄႉ ပႃးႁူၵ်းၵေႃႉဢေႃႈ ပဵၼ်တင်းၽူႈၸၢႆးလႄႈၽူႈယိင်း တေလႆႈၵႂႃႇၶၢဝ်းယၢမ်းလႂ်ဝၼ်းလႂ်တႄႉၵေႃႈ ၶဝ်ပႆႇလၢတ်ႈ ၶဝ်မၵ်းမၼ်ႈဝႆႉပဵၼ်ၸုမ်းပဵၼ်ၸုမ်းၼႆၶႃႈၼႃႇ။ မိူၼ်ၸိူင်ႉၼင်ႇၸုမ်းဢၼ်ၼၢင်းယိင်းလၢတ်ႈၼႄတီႈသိုဝ်ႇၶၢဝ်ႇၼႆႉ ၶဝ်မီးႁူၵ်းၵေႃႉ ပႃးတင်းၽူႈၸၢႆး ပႃးတင်းၽူႈယိင်းၶႃႈၼေႃႈ။ ယဝ်ႉၵေႃႈ သိုပ်ႇသေယဝ်ႉ မီးထႅင်ႈၶၢဝ်ႇ ရွှေဖီမြေ ၶႃႈၼႃႇ တီႈပၢင်ႇဢူးၼႆႉၶႃႈ မေမျိူဝ်ႉၶႃႈၼေႃႈ တႃႇတေႁၢပ်ႇၵၢၼ်ထမ်းၵၢၼ်သိုၵ်း ၼႆႉသမ်ႉပဵၼ်ၽၢႆႇမၢၼ်ႈၶႃႈၼႃႇ ယႃႇပေၶဝ်ႈၸႂ်ၽိတ်း။ မိူဝ်ႈၵႆႈဢၼ်ၶၢဝ်ႇၽူႈတွႆႇႁွၵ်ႈတၢင်ႇၼႆႉပဵၼ် ၶၢဝ်ႇၵူဝ်းၵၢင်ႉၶႃႈၼႃႇ ၵူဝ်းၵၢင်ႉႁွင်ႉဢဝ်ၵူၼ်းသိုၵ်း ၼႆယဝ်ႉၵႂႃႇတွၼ်ႈၼေႃႈ။ ဢၼ်မိူဝ်ႈလဵဝ်ၶႃႈတေလူထႅင်ႈၼႆႉ ပဵၼ်ၶၢဝ်ႇ ရွှေဖီမြေ ၼိဝ်းဢေႇၵျႅၼ်ႇသီႇ တၢင်ႇဝႆႉၼႆႉသမ်ႉပဵၼ် ၶွင်ႇသီႇသိုၵ်းမၢၼ်ႈၶႃႈၼႃႇ တေၵဵပ်းသိုၵ်းၼႆႉ ႁွင်ႉဢဝ်ပႃးၼၢင်းယိင်းၼႆႉၶႃႈ ပဵၼ်ၵႂႃႇတီႈၼႂ်းတိူင်းဝဵင်းလိူဝ်ႇ ဝဵင်းပၢင်ႇဢူးၼႆႉၶႃႈၼႃႇ မေမျိူဝ်ႉၼၼ်ႉၶႃႈၼႃႇၼေႃႈ။ ၵူႈပွၵ်ႉၵူႈယွမ်ႇ ဢသၢၵ်ႈဢၼ်တဵမ်ယဝ်ႉၸိူဝ်းၼၼ်ႉ ႁွင်ႉပႃးၼၢင်းယိင်းၼႆႉၶႃႈၼႃႇ တႄႇဢဝ်ဝၼ်းထီႉ 14 ပူၼ်ႉမႃးၼႆႉၼႆႉၶႃႈၼေႃႈ တေႃႇထိုင်သဵင်ႈလိူၼ် လိူၼ်ထူၼ်ႈ 6 ၼႆႉၼႆႉၶႃႈၼႃႇ ၽူႈယိင်း ဢသၢၵ်ႈဢၼ်တဵမ်ယဝ်ႉ 18 ၸိူဝ်းၼႆႉ တေလႆႈၵႂႃႇပၼ်ၸိုဝ်ႈတူဝ်ၸဝ်ႈၵဝ်ႇ ပၼ်သဵၼ်ႈမၢႆၸဝ်ႈၵဝ်ႇဝႆႉ တီႈၼႂ်းလုမ်း ၼႂ်းပွၵ်ႉဢၼ်တူဝ်ၵဝ်ႇယူႇၼၼ်ႉၼႆႉၶႃႈၼေႃႈ။ ယွၼ်ႉပိူဝ်ႈမီးလွင်ႈၸိူင်ႉၼႆလႄႈ ၵူၼ်းဝဵင်းပိုၼ်ႉတီႈၵမ်ႈၼမ် ၼႂ်းဝဵင်းပၢင်ႇဢူး ႁၢင်ႈႁႅၼ်းဢဝ်လုၵ်ႈဢဝ်လၢင်းတူဝ်ၵဝ်ႇ တႃႇတေၶၢႆႉပၢႆႈတီႈယူႇၼႆၶႃႈၼႃႇ။ ဢၼ်ၼႆႉၵေႃႈ ယွၼ်ႉပိူဝ်ႈၵူဝ်လုၵ်ႈၶဝ်လႆႈၵႂႃႇႁၢပ်ႇထမ်းၵၢၼ်သိုၵ်းၼၼ်ႉၶႃႈၼႃႇၼေႃႈ။ မၼ်းသမ်ႉပဵၼ်ၼၢင်းယိင်းထႅင်ႈၼႆ ၽႂ်ၵေႃႈဢမ်ႇပႄႉၸႂ်ႁႂ်ႈလုၵ်ႈၽႂ်လၢင်းမၼ်းၵႂႃႇႁဵတ်းၼၼ်ႉၶႃႈၼႃႇ။ မိူဝ်ႈပူၼ်ႉမႃးဝၼ်းထီႉ 11 ၼၼ်ႉၵေႃႈ ၶႃႈယၢမ်ႈလူၼႄၶႃႈၼႃႇ ဝႃႈၽူႈၸၢႆးဢွၵ်ႇလႄႇၵၢင်ၶိုၼ်း သိုၵ်းမၢၼ်ႈယွပ်းၵႂႃႇႁဵတ်းသိုၵ်းၶိုၼ်းလဵဝ်ၸဵတ်းၵေႃႉၼႆၼၼ်ႉၶႃႈၼႃႇ။ ၼၼ်ႉၵေႃႈပဵၼ်ၵႂႃႇတီႈဝဵင်းပၢင်ႇဢူးၶႃႈၼေႃႈ။ သိုပ်ႇသေယဝ်ႉၵေႃႈ မီးထႅင်ႈၶၢဝ်ႇ ၼႆႉၵေႃႈ ပီၼႆႉၼႆၶႃႈဝႃႈၼႃႇ ၸိူဝ်ႉၶဝ်ႈၵၢပ်ႇ ၵႃႈတႄႉၵႃႈဝႃႈၼႆၶႃႈ ၸိူဝ်ႉၶဝ်ႈၶႄႇၶႃႈၼေႃႈ။ မိူဝ်ႈပူၼ်ႉမႃးပီ 2024 ၼႆႉ ၼိုင်ႈထူင်ၼႆႉၵူၺ်း မီးမွၵ်ႈ 81,000 ၵူၺ်း၊ ပီၼႆႉထိုင်ၵႂႃႇ 200,000 ပၢႆၼႆၶႃႈဝႃႈၼႃႇ။ ယွၼ်ႉၼၼ်လႄႈ ၵူၼ်းမိူင်းပိုၼ်ႉတီႈဢၼ်ယူႇသဝ်း ၼႂ်းၸႄႈဝဵင်းၼမ်ႉတူႈ မိူင်းတႆးပွတ်းႁွင်ႇ ဢမ်ႇပဵၼ်ၽုၵ်ႇ ၶဝ်ႈၵၢပ်ႇၶဝ်ႈၶႄႇၵၼ်ၼႆၶႃႈဝႃႈၼႃႇ။ ယွၼ်ႉပိူဝ်ႈၸိူဝ်ႉမၼ်းၵႃႈၼႃႇၼၼ်ႉၶႃႈၼႃႇၼေႃႈ။ ၼႆႉၵေႃႈ လႆႈႁဵတ်းပႅတ်ႈၵၢၼ်တၢင်ႇမဵဝ်းၼႆၶႃႈ။ ၼႆႉၵေႃႈႁူဝ်ၼိုင်ႈၶႃႈၼႃႇ။ ၶၢဝ်းယၢမ်းၶႃႈၵေႃႈတေမူတ်းယဝ်ႉၼေႃႈ။ ယဝ်ႉၵေႃႈမီးထႅင်ႈၶၢဝ်ႇလၢၵ်ႇလၢႆးႁူဝ်ၼိုင်ႈၶႃႈၼႃႇ။ တီႈဝဵင်းႁၢႆးဝူဝ်းၼႆၶႃႈၼေႃႈ၊ ၸိုဝ်ႈဝၢၼ်ႈႁွင်ႉဝႃႈ ဝႃႈယုင်ႇပဵၼ်ႇယႂႃႇၼႆၶႃႈၼေႃႈ။ ပေႃးတၢင်းႁဝ်းတႄႉ တေလႆႈဝႃႈ ဝၢၼ်ႈၵေႃမႆႉပူၵ်ႇ ၵေႃမႆႉပၢဝ်ၼႆႉၼေႃႈ။ ၵႂႃႇၸူၵ်းမႄးၶႃႈဝႃႈၼႃႇ၊ ဢသၢၵ်ႈ 18 တေႃႇထိုင် 35 ပီ ၽူႈၸၢႆးၼၼ်ႉၶႃႈၼႃႇၼေႃႈ၊ ၵႂႃႇၸူၵ်းမႄး တႃႇၵေႃႉမၼ်း 400 ပၢႆၼႆႉ တေလႆႈၵႂႃႇႁဵတ်းသိုၵ်းတင်း 400 ပၢႆၼႆၶႃႈဝႃႈၼႃႇ။ ၼၼ်ႉၵေႃႈ ႁူဝ်ၼိုင်ႈၶႃႈၼေႃႈ။ ၼႆႉလုၵ်ႉတီႈၶၢဝ်ႇမႄႈၶွင်ဢွၵ်ႇမႃး လၢၵ်ႇလၢႆးတႄႉလၢၵ်ႇလၢႆးဝႃႈ မိူင်းမၢၼ်ႈၼႆႉၵေႃႈ ပေႇၸႂ်တႄႉပေႇၸႂ်ဝႃႈၶႃႈၼေႃႈ။ ၶၢဝ်းယၢမ်းၶႃႈၵေႃႈ တေတဵမ်ယဝ်ႉၶႃႈၼႃႇ။ ယဝ်ႉၵေႃႈ မၼ်းၼမ်ၼႃႇ ပူၼ်ႉတီႈၵမ်ႈပီႈၼွင်ႉၶဝ်တေၵႂၢင်ႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶႃႈယွၼ်းလူမွင်းၼႆႉၵူၺ်းၵွၼ်ႇၶႃႈၼႃႇ။ ၶၢဝ်ႇၶၼ်ၶမ်းတႄႉၵေႃႈ ၼိုင်ႈၵျၢပ်ႈ 79,050,000 ၶႃႈၼႃႇ။ ငိုၼ်းတႄႉၵေႃႈ မိူၼ်မိူဝ်ႈၸဝ်ႉၵူၺ်းၶႃႈၼေႃႈ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈ တီႈတိတ်းတၢမ်းၶဝ်ႈမႃး။ ယွၼ်းသူးပၼ်ပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶႅမ်ႉသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်းသေၵမ်းၶႃႈ။ မႂ်ႇသုင်ၶႃႈ။